ပၵ်းပိူင်ၵၢၼ်ၵဝ်းၸႂ် ၵူၼ်းလုၵ်ႈဝၼ်းသဝ် ထွမ်ႇတၢင်းၼႆႉၶႃႈ။ သူပ်းႁၢႆႉ ၵူၺ်းယႃႇၵဵပ်းဢဝ်မႃးဝူၼ်ႉ။ ၶဝ်ပဵၼ်ၵူၼ်းၸိူင်ႉၼၼ်ၼႃႇ ၶဝ်တႄႉသူပ်းႁၢႆႉထူၼ်ႈၼႃႇ ၵေႃႈယႃႇပေဢဝ်မႃးၶဝ်ႈၸႂ်ၼႃႇ။ ပေႃးၸႂ်လမ် လူဝ်ႇၼွမ်းသေႇသေႇ ယႃႇၸႂ်မႆႈ။ ပေႃးၶဝ်ၸႂ်လမ်ၼႆ ႁဝ်းဢမ်ႇၼွမ်းလႆႈယဝ်ႉ ဢမ်ႇၵႂႃႇၸွမ်းၵၼ်လႆႈဢႃႉၼေႃႈ။ ပေႃးၶဝ်ၸႂ်လမ် ႁဝ်းလူဝ်ႇၼႅတ်ႈမေႃၼွမ်းဢႃႉ။ ၽိတ်းႁႃႉ ဢမ်ႇၽိတ်းႁႃႉ ဢမ်ႇႁူႉ ၼွမ်းပဵၼ်တၢင်းဢႃႉၼေႃႈ။ ယဝ်ႉၵေႃႈ ယႃႇၸႂ်မႆႈ။ ၵူၼ်းဝၼ်းၼႆႉ ၵူၼ်းလုၵ်ႈဝၼ်းသဝ်ၼႆႉၼႃႇ ၶဝ်ပဵၼ်ၵူၼ်းႁၵ်ႉဢူၺ်းၵေႃႉ ႁၵ်ႉၼႃႈႁိူၼ်းထူၼ်ႈၼႃႇ။ ပေႃးၶႂ်ႈလႆႈၶဝ်ၼႆတႄႉ ႁဝ်းလူဝ်ႇၶဝ်ႈႁႃတင်းဢူၺ်းၵေႃႉၶဝ် ၶဝ်ႈႁႃတင်း ၸႃႇတိပီႈၼွင်ႉၶဝ် ၶဝ်ႈႁႃတင်း ၵူၼ်းၼႂ်းၼႃႈႁေႃတူဝ်ႁိူၼ်းၶဝ်ၼႃႇ။ ပေႃးၶဝ်ႈႁႃတင်းၼႆၼႆတႄႉ ၶဝ်ဝႃႈ မၼ်းလီထူၼ်ႈဢႃႉ လီသေပိူၼ်ႈဢႃႉၼႃႇ မၢၼ်ႇမႅၼ်ႈတီႈသုတ်းၼႃႇ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းယႃႇၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ။ သြႃႇတိုၼ်းလီ သြႃႇၵႃႈပၢၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။